ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၺႃးၶႃႈႁဝ်း သိူဝ်ၸိုၼ်ႈလၢႆး ၸၢႆးလႅင်းၶိူဝ်းၶႃႈၼေႃႈ။ မိူဝ်ႈလဵဝ် တွၼ်ႈတႃႇပီႈၼွင်ႉႁႅင်းၵၢၼ်ၶႃႈၼေႃႈ ၸိူဝ်းမီးၽၢတ်ႉသပွတ်ႉသီၶဵဝ် ၶႂ်ႈလၢႆႈသီၶဵဝ် ဢၼ်မီးမၢတ်ႈပုင်ႇတိၼ်ႇ ဢဵင်ႇထွင်ႇၸု ဢၼ်မီးဝႂ်ႁဵတ်းၵၢၼ်ယဝ်ႉၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၼေႃႈ။ ပေႃးဢမ်ႇမီးဝႂ်ႁဵတ်းၵၢၼ်တႄႉ လၢႆႈဢမ်ႇလႆႈၶႃႈၼေႃႈ။ ယဝ်ႉၵေႃႈ ၸိူဝ်းမီးမၢတ်ႈပုင်ႇတိၼ်ႇ မီးဢဵင်ႇထွင်ႇၸု ၶႂ်ႈလၢႆႈသီၶဵဝ်ပဵၼ်သီလႅင်ၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ယဝ်ႉၵေႃႈ လိူၼ်ထီႉ 8 ၼႆႉ တေၶိုၼ်းပိုတ်ႇႁဵတ်း VIP မႂ်ႇထႅင်ႈပွၵ်ႈၵမ်းသွင်ၼႃႇ။ ၸိူဝ်းမႃးမိူင်းထႆးႁေ တေႃႇဢမ်ႇတၼ်း ဢမ်ႇၼၼ်ၵေႃႈ ယိုၼ်ႈလူင်းလၢႆးၸိုဝ်ႈယဝ်ႉလႄႈ ယိုၼ်ႈဢမ်ႇတၼ်းၸႃႉၵေႃႈ ၸိူဝ်းၼႆႉၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၶႃႈ။ တေယွၼ်းယူႇတီႈၼႆႈသေလႄႈ တိုၵ်းသူၼ်းထိုင် ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ၸိူဝ်းဢၼ်တေႃႇဝႂ်ႁဵတ်းၵၢၼ် ဢၼ်လႆႈၼႅမ်လိတ်ႉလၢႆးၸိုဝ်ႈၼၼ်ႉၼႆၵေႃႈ ၼႂ်းလိူၼ်ထီႉ 8 ၼႆႉၼႃႇၶႃႈၼေႃႈ ဝႃႈတေတၢင်ႇယွၼ်းဝီႇသႃႇလႆႈၼႃႇ ဢေႇၵသၢၼ်ဝႂ်ႁဵတ်းၵၢၼ်ၵေႃႈ ၸႃႉတေဢွၵ်ႇမႃးၸႃႉၵေႃႈ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ယုမ်ႇယမ်တမ်းၸႂ်လႆႈၸိူင်ႉႁိုဝ် တၢင်းလႂ်ၼႆၵေႃႈ ထူဝ်းထၢမ်ၵပ်းသိုပ်ႇလႆႈၶႃႈၼေႃႈ။ ၸိူဝ်းႁဵတ်းဝတ်ႉမႂ်ႇတင်းၶႃႈ ၶႂ်ႈယိုၼ်ႈႁဵတ်းသီဢႅင်ႇတင်းပိူၼ်ႈၼႆၵေႃႈ တၢင်းၶႃႈၶဝ်တႄႉ ဢမ်ႇမၵ်းၶၢၼ်ႉ ဢမ်ႇၸမ်ၵၢတ်ႈၶႃႈၼေႃႈ။ ၸိူဝ်းယိုၼ်ႈႁဵတ်းဝတ်ႉမႂ်ႇတင်းပိူၼ်ႈ ၶႂ်ႈမႃးယိုၼ်ႈႁဵတ်းသီဢႅင်ႇတင်းၶႃႈၶဝ်ၼႆၵေႃႈ ၶႃႈၶဝ်ၵေႃႈဢမ်ႇထဵင်ၶႃႈၼေႃႈ။ ၵူၺ်းၵႃႈ ပေႃးယိုၼ်ႈႁဵတ်းဝတ်ႉမႂ်ႇတင်းပိူၼ်ႈ ႁႂ်ႈၶႃႈထၢႆႇပၼ်ဝတ်ႉသီၶွင်ၼႆတႄႉ တေလႆႈမီး ဢေႇၵသၢၼ်ၼၢႆးၸၢင်ႈမႃးၼႃႇ ၶႃႈၶဝ်ၸင်ႇတေႁဵတ်းပၼ်လႆႈၶႃႈၼေႃႈ။ ပေႃးဢမ်ႇမီးဢေႇၵသၢၼ်ၼၢႆးၸၢင်ႈမႃး ၶႃႈၶဝ်ၵေႃႈဢမ်ႇၸၢင်ႈႁဵတ်းပၼ်လႆႈ။ ၵူၺ်းၵႃႈ ပေႃးမႃးယိုၼ်ႈႁဵတ်းၽၢတ်ႉသပွတ်ႉသီဢႅင်ႇၼႆတႄႉ ၶႃႈၶဝ်ႁဵတ်းပၼ်လႆႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီၼႃႇ သင်ပီႈၼွင်ႉၶဝ်ၶႂ်ႈပၼ်ႁႅင်းတၢင်းႁဝ်းၶႃႈၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ႁဝ်းၶႃႈလူင်းဝႆႉလၢႆၶျွင်ႈတၢင်းၶႃႈၼေႃႈ ဢမ်ႇဝႃႈ ၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ႁဝ်းၶႃႈလူင်းဝႆႉၵူႈၶျွင်ႈတၢင်းၶႃႈၼေႃႈ။ ဢေႃႈၶႃႈ ယိၼ်းလီၶႃႈ။ ပေႃးရိသတ်းႁဝ်းၶႃႈ ပေႃးရိသတ်း 55 ဝႆႉဝၢင်းၸႂ်လႆႈၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶဝ် တေၶဝ်ႈၵႂႃႇတူၺ်းၼႂ်းဝႅပ်ႉသၢႆႉၵေႃႈမီးၶႃႈၼေႃႈ။ ၼႂ်းလၢႆၶျွင်ႈတၢင်းၵေႃႈ ႁဝ်းၶႃႈလူင်းဝႆႉပၼ်ယူႇၶႃႈၼေႃႈ။ သူၼ်ႇတႃႇတၢင်းၾဵတ်ႉပုၵ်ႉ တၢင်းယူႇထုပ်ႉၼႆႉၵေႃႈ ၶႃႈၵေႃႈလူင်းဝႆႉပၼ်ပဵၼ်လိၵ်ႈတႆးယူႇၶႃႈၼေႃႈ။ ၵူၺ်းၵႃႈ လိၵ်ႈထႆးတႄႉ ႁဝ်းၶႃႈဢမ်ႇလႆႈလူင်း ယွၼ်ႉပိူဝ်ႈႁဝ်းၶႃႈပဵၼ်တူဝ်တႅၼ်းၵုမ်ႇပၼီႇၵူၺ်း ပဵၼ်တူဝ်တႅၼ်းၵုမ်ႇပၼီႇ ဢၼ်ဝႃႈၼၼ်ႉ သင်ဝႃႈႁဝ်းၶႃႈမႃးမီးလီပဵၼ်ႁေ မိူဝ်းယူႇမိူင်းႁဝ်းၼႆႉ ႁဝ်းၶႃႈဢမ်ႇၸႂ်ႉၼႆၵေႃႈ တၢင်းၽိတ်းၼၼ်ႉ တေဢမ်ႇလႆႈလွႆးထိုင်ပိူၼ်ႈၼႆၶႃႈၼေႃႈ။ မိူဝ်ႈႁဝ်းၶႃႈယူႇတႄႉ ႁဝ်းၶႃႈၵေႃႈႁဵတ်းပၼ်ပဵၼ်လိၵ်ႈတႆး လိၵ်ႈမၢၼ်ႈ ယဝ်ႉၵေႃႈ ပဵၼ်ၼင်ႇႁဝ်းယိုၼ်ႈမိုဝ်းထိုင်လႆႈၼၼ်ႉၶႃႈၼေႃႈ။ ဢမ်ႇဝႃႈတၢင်းယူႇထုပ်ႉၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းယူႇတီႈၼႆႈသေလႄႈ တိုၵ်းသူၼ်းထိုင် ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ၶႃႈႁဝ်း ၸိုဝ်ႈသိူဝ်ၸိုၼ်ႈလၢႆး ၸၢႆးလႅင်းၶိူဝ်း ႁပ်ႉပၼ်ပိုၼ်ႉႁူႉလွင်ႈဝတ်ႉဝႆႉ ဢမ်ႇဝႃႈတၢင်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ တၢင်းၽဵတ်ႉၼႆႉ ၶႃႈလူင်းဝႆႉၵူႈၶျွင်ႈတၢင်းၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။